ၵမ်းၼႆႉ ႁဝ်းၶႃႈမႃးတူၺ်းတၢင်းလွင်ႈဢမေႇရိၵၢၼ်ႇလႄႈၶႄႇဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၵၢၼ်မိူင်းတေႃႇၵၢၼ်မိူင်းၵူၺ်းၼင်ႇၵဝ်ႇၼႆၶႃႈ။ ၵူၺ်းၼႃႇဝႃႈ ၽၢႆႇတၢင်းဢမေႇရိၵၢၼ်ႇၵေႃႈ ပွၵ်ႈၵမ်းၼႆႉၼႆၶႃႈ လႆႈပိၵ်ႉဢိုတ်းပႅတ်ႈ ၵုၼ်ႇၵႃႉတၢင်းၶၢႆ ၶွမ်ႇပၼီႇၶႄႇႁႃႈဢၼ်ၼႆၶႃႈ။ ဢေႃႈ ယွၼ်ႉပိူဝ်ႈ ဢေႃႈၶႃႈ မီးလွင်ႈတဵၵ်းတဵင်ၸႂ်ႉၵိၼ်ႁႅင်းလၢႆၵူၼ်းၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ၸုၼ်ႇ မိူဝ်ႈဝႃးၼႆႉၼႆၶႃႈၼေႃႈ ပီ 2021 ၼႆႉၶႃႈ ဢမေႇရိၵၢၼ်ႇၶႃႈ ပိၵ်ႉဢိုတ်းၵုၼ်ႇၵႃႉတၢင်းၶၢႆ ၶွမ်ႇပၼီႇၶႄႇႁႃႈဢၼ် ဢၼ်မီးၶၢဝ်ႇဢွၵ်ႇလႄႈ ထုၵ်ႇၵၢဝ်ႇၼႄဝႃႈ တဵၵ်းတဵင်ပေႉၵိၼ်ႁႅင်းၵၢၼ် ဢၼ်မီးၼႂ်းပိုၼ်ႉတီႈ ၶျိၼ်းၸၢင်း ၼႂ်းမိူင်းၶႄႇၼၼ်ႉ ဝႃႈၼႆၶႃႈဢေႃႈ။ ႁိူၼ်းႁေႃၶၢဝ်ဢမေႇရိၵၢၼ်ႇ လႆႈပိုၼ်ၽၢဝ်ႇလၢတ်ႈၵႂႃႇဝႃႈ လူင်ပွင်ၸိုင်ႈၶႄႇ ပၼ်ၶႂၢင်ႉၶွမ်ႇပၼီႇ ဢၼ်မီးၼႂ်းပိုၼ်ႉတီႈ ၶျိၼ်းၸၢင်း ၼႂ်းမိူင်းၶႄႇၼၼ်ႉ တဵၵ်းၸႂ်ႉၵိၼ်ႁႅင်းၵူၼ်းၶိူဝ်းမုသလိမ်ႇ ဢုၺ်ႇၵူႇ လႄႈ တၢင်ႇၸၢဝ်းၶိူဝ်းၸိူဝ်းၼႆႉဝႆႉယူႇ ဝႃႈၼႆၶႃႈဢေႃႈ။ ၶွမ်ႇပၼီႇဢၼ်ထုၵ်ႇဢမေႇရိၵၢၼ်ႇ ပိၵ်ႉဢိုတ်းၵုၼ်ႇၵႃႉတၢင်းၶၢႆ ႁၢမ်ႈဢဝ်ၶဝ်ႈၼႂ်းမိူင်းဢမေႇရိၵၢၼ်ႇ ၸိူဝ်းၼၼ်ႉၵေႃႈ တေပဵၼ်ၶွမ်ႇပၼီႇဢၼ်ၵဵဝ်ႇၵပ်းလူၺ်ႈႁႅင်းၾႆးၾႃႉ ပေႃးယဝ်ႉၵေႃႈ ၶွမ်ႇပၼီႇဢၼ်ၵဵဝ်ႇၵပ်းလူၺ်ႈၵၢၼ်ၵေႃႇသၢင်ႈၸိူဝ်းၼႆႉၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၵေႃႈ ယင်းတေမီးပႃးထႅင်ႈ ၶွမ်ႇပၼီႇပွႆႇသီႇလီႇၵွၼ်ႇၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၶွမ်ႇပၼီႇႁဵတ်းဢွၵ်ႇ သူဝ်ႇလႃႇပျႃးၸိူဝ်းၼႆႉၼႆၶႃႈၼေႃႈ ၾႆးသႅင်လႅတ်ႇၼႆႉၼႆၶႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈမီးလွင်ႈၸႂ်ႉၵိၼ်ႁႅင်းလုၵ်ႈဢွၼ်ႇၼႆၶႃႈ ပေႃးၵေႃႈတဵၵ်းတဵင်ၸႂ်ႉၵိၼ်ႁႅင်းၵူၼ်း ၸိူဝ်းၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ယူႇတီႈဢမေႇရိၵၢၼ်ႇၵေႃႈ ယင်းလႆႈၽိူမ်ႉသႂ်ႇထႅမ်ပႃးထႅင်ႈ ၼႂ်းသဵၼ်ႈသၢႆမၢႆ ဢၼ်ပိၵ်ႉဢိုတ်း ႁၢမ်ႈဢဝ်ၵုၼ်ႇၶဝ်ႈၼႂ်းမိူင်းဢမေႇရိၵၢၼ်ႇၼႆႉၼႆၶႃႈဢေႃႈ။ ၵဵဝ်ႇလွင်ႈဢမေႇရိၵၢၼ်ႇႁဵတ်းသၢင်ႈတေႃႇၶွမ်ႇပၼီႇၶႄႇၸိူဝ်းၼႆႉၶႃႈ သဵဝ်ႇလီႇၸိၼ်ၼႆၶႃႈၼေႃႈ ၽူႈၶၢၼ်ပၢၵ်ႇႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းၶႄႇၶႃႈ ဢၼ်ၼႆႉၵေႃႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႃႈ ယူႇတီႈလူင်ပွင်ၸိုင်ႈမိူင်းၶႄႇၶဝ်သေၼႆၶႃႈ တေၸွႆႈၵႅတ်ႇၶႄပၼ် သုၼ်ႇလႆႈၶွမ်ႇပၼီႇၶႄႇ ၸိူဝ်းထုၵ်ႇဢမေႇရိၵၢၼ်ႇပိၵ်ႉဢိုတ်းၵႂႃႇ ၸွမ်းၼင်ႇၶွမ်ႇပၼီႇလူဝ်ႇၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ လူဝ်ႇၸိူင်ႉႁိုဝ်ၵေႃႈ ၽၢႆႇတၢင်းလူင်ပွင်ၸိုင်ႈၶႄႇ တေၸွႆႈထႅမ်ၼႆၶႃႈၼေႃႈ။ ပဵၼ်သင်ဝႃႈ ဢမေႇရိၵၢၼ်ႇပိၵ်ႉဢိုတ်းၵေႃႈ ဢမ်ႇပဵၼ်သင်ၼႆၶႃႈဢေႃႈ။ ၶႂ်ႈဝႃႈၸိူင်ႉၼႆၼႆၶႃႈ။ မိူဝ်ႈဝႃးၼႆႉၶႃႈ ႁိူၼ်းႁေႃၶၢဝ်ႇဢမေႇရိၵၢၼ်ႇၵေႃႈ ယင်းလၢတ်ႈပိုၼ်ၽၢဝ်ႇပႃးဝႃႈ တီႈပၢင်ၵုမ် ၸုမ်းၸဵတ်းၸိုင်ႈမိူင်း ဢမ်ႇၼၼ်ၵေႃႈ G7 ၼႆၶႃႈၼေႃႈ ဢၼ်ၸတ်းႁဵတ်းၵႂႃႇ မိူဝ်ႈပူၼ်ႉမႃးပႆႇႁိုင်သင်ၼၼ်ႉၼႆၶႃႈ။ ဢၼ်ၼၼ်ႉၵေႃႈ ယူႇတီႈဢမေႇရိၵၢၼ်ႇသေ ယင်းလႆႈလူင်းလၢႆးမိုဝ်း တူၵ်းလူင်းဝႆႉၸွမ်းယဝ်ႉဝႃႈ တေၵႅတ်ႇၶႄလွင်ႈတဵၵ်းၸႂ်ႉၵိၼ်ႁႅင်းလၢႆၵူၼ်း ၼႂ်းလုမ်ႈၾႃႉၵူႈတီႈၼႆၶႃႈဢေႃႈ။ ႁူမ်ႈပႃးထႅင်ႈ ပိုၼ်ႉတီႈၶျိၼ်းၸၢင်း ၼႂ်းမိူင်းၶႄႇၼၼ်ႉ ဝႃႈၼႆၶႃႈ။ ဢၼ်ၼႆႉၵေႃႈ ဝၢႆးသေၵႂႃႇတူၵ်းလူင်းတီႈၸုမ်းၸဵတ်းၸိုင်ႈမိူင်း G7 ယဝ်ႉၵေႃႈ ပွင်ႇဝႃႈ ဢမေႇရိၵၢၼ်ႇ မႃးလူင်းမိုဝ်းႁဵတ်းသၢင်ႈ ၽေႃႇၼမ်ႉၼေႇတူဝ်ႇ တီႈတၢင်းမိူင်းၶႄႇၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ။